မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ငဝ်းလၢႆးၶမ်း ၶၼ်ၶမ်း ပႃးၸဵမ်ၶေႃႈ လီၾၢင်ႉ ၵဵဝ်ႇၵပ်းလူၺ်ႈလွင်ႈၶမ်း လႆႈၸိူဝ်းၼႆႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးၶၼ်ၶမ်း ဢွၼ်တၢင်းၶႃႈၼေႃႈ။ မိူဝ်ႈလဵဝ် ၶၼ်ၶမ်းတီႈၼႂ်းမိူင်းထႆးၼႆႉၵေႃႈ ႁွတ်ႈထိုင်ၵႂႃႇ 1 ဝၢတ်ႇၼႆႉ 50,000 ပၢႆယဝ်ႉ တေႃႈလီငၢမ်းၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈထီႉ 3 ပီ 2025 ယူႇတီႈ สมาคมค้าทองคำ ၼႆၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼႂ်းဝၼ်းထီႉ 31 ၼၼ်ႉၶႃႈၼႃႇ မီးလွင်ႈလႅၵ်ႈလၢႆႈၶၼ်ၶမ်းၼႆႉ 18 ၵမ်း ႁဵတ်းၸိူင်ႉၼႆၶႃႈဢေႃႈ။ လိုၼ်းသုတ်းၵေႃႈ ၶၼ်ၶမ်းၼႆႉ ႁွတ်ႈထိုင်ၵႂႃႇ 50,000 ပၢႆၼႆၶႃႈ။ ၵမ်းလိုၼ်းသုတ်း ဢၼ်ၶဝ်လႅၵ်ႈလၢႆႈၶၼ်ၶမ်းၼႆႉ ပဵၼ်ၶၢဝ်းယၢမ်း 5 မူင်းပၢႆ 18 မိၼိတ်ႉၼႆၼေႃႈ ၵၢင်ၶမ်ႈဝၼ်းထီႉ 31 ၼၼ်ႉၶႃႈ။ ၶၼ်ၶမ်းတႅင်ႈၶႃႈၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 49,950 ဝၢတ်ႇ။ ပေႃးဝႃႈႁဝ်းၶႃႈမီးငိုၼ်းသေၵႂႃႇသိုဝ်ႉ ပေႃးဝႃႈၼႆၸိုင် 1 ဝၢတ်ႇၼႆႉ တေလႆႈပၼ်ယူႇ 50,000 ပၢႆ 50 ဝၢတ်ႇၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၶမ်းႁၢင်ႈၶိူင်ႈ သၢႆၶေႃးမုင်းၶူၺ်း ၸိူဝ်းၼႆႉၼေႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈ 49,000 ပၢႆ 57။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၼႆ တေလႆႈပၼ် 50,850 ၼႆၶႃႈ။ ဢၼ်ၼႆႉတႄႉၵေႃႈ မၼ်းတေဢိင်ၼိူဝ် ၾၢင်ႁၢင်ႈၶမ်းလၢႆးမၼ်းထႅင်ႈၵမ်းၼိုင်ႈၶႃႈၼေႃႈ။ ၵႃႈၶၼ်မၼ်းၼႆႉတႄႉၵေႃႈ ၸၢင်ႈမီးလွင်ႈလႅၵ်ႈလၢႆႈ ဝႃႈၼင်ႇၼႆၶႃႈ။ ဢၼ်ၼႆႉပဵၼ်ငဝ်းလၢႆးၶၼ်ၶမ်းလိုၼ်းသုတ်း မိူဝ်ႈဝႃးၼႆႉ ဝႃႈၼင်ႇၼႆၶႃႈဢေႃႈ။ တေလႆႈဝႃႈ ၶၼ်ၶမ်းၵေႃႈ ဢလူဝ်ႇၶိုၼ်ႈတႄႉၶိုၼ်ႈဝႃႈၶႃႈၼေႃႈ။ မိူဝ်ႈလဵဝ်ၵေႃႈပဵၼ် 50,000 ပၢႆၵႂႃႇယဝ်ႉ တေႃႈလီငၢမ်းၼႆၶႃႈ။ ၵမ်းၼႆႉသမ်ႉ တေဢွၼ်ပီႈၼွင်ႉၶႃႈမႃးထွမ်ႇၶၢဝ်ႇ မၼ်းမီးၶၢဝ်ႇငၢဝ်းဢွၵ်ႇမႃးဝႃႈၸိူင်ႉႁိုဝ်ၼႆၼေႃႈ ၵူၼ်းၸိူဝ်းဢၼ်ပိူၼ်ႈၵႃႉၶၢႆၶမ်း လဵၼ်ႈၶမ်းလႄႈၸိူဝ်းၼႆႉ မိူဝ်ႈလဵဝ်ၼႆႉ ၸိူဝ်းၶဝ်ၼႆႉၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၼႆဢေႃႈ။ ၵွပ်ႈပိူဝ်ႈဝႃႈ ၶွမ်ႇပၼီႇတီႈဢၼ်ၶဝ်ၵႂႃႇသိုဝ်ႉၶၢႆၶမ်း ၵႂႃႇၽၢၵ်ႇငိုၼ်း ၵႂႃႇၽၢၵ်ႇၶမ်းလႄႈၸိူဝ်းၼႆႉ သမ်ႉပိၵ်ႉဢိုတ်းၵႂႃႇလၢႆဝၼ်းယဝ်ႉ ႁဵတ်းၼႆဢေႃႈ ပီႈၼွင်ႉႁဝ်း။ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း လွင်ႈႁူဝ်ယွႆႈႁူဝ်ယမ်မၼ်း ဢိတ်းၼိုင်ႈၶႃႈ။ ၼႆႉၵေႃႈမီးၵူၼ်းၶႃႈၼေႃႈ တေမီးယူႇမွၵ်ႈ 50 ၵေႃႉ ၸိူဝ်းၼႆႉ ၶဝ်ၵေႃႈၵႂႃႇတၢင်ႇယွၼ်းတၢင်းၸွႆႈထႅမ် တီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁႂ်ႈၸွႆႈထတ်းပၼ်ၼၼ်ႉၼႃႇၼေႃႈ။ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼႆၸိုင် ၸိူဝ်းၶဝ်ၼႆႉၵေႃႈ တေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈယူႇ 400 လၢၼ်ႉ ၸိူဝ်းၼႆႉၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈထီႉ 3 ပီ 2025 ၼေႃႈ ၵေႃႈမီးဢၼ်ပဵၼ်ၵူၼ်းၵႃႉၶၢႆ ၵူၼ်းၵႃႉၶၢႆယွႆႈၶမ်းၼေႃႈ တူဝ်ႈတင်းမိူင်းၶႃႈ လႆႈဢွၼ်ၵၼ်ၵႂႃႇတၢင်ႇယိုၼ်ႈ ယွၼ်းတၢင်းၸွႆႈထႅမ် တီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပိူဝ်ႈႁႂ်ႈၸွႆႈၵူတ်ႇထတ်းပၼ် ၶေႃႈမုၼ်းၶွမ်ႇပၼီႇၵႃႉၶၢႆၶမ်း ၸိုဝ်ႈသဵင်လင်တီႈၼိုင်ႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈ ဝၢင်းပူႇရၽႃႇ ဝႃႈၼႆဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ဝၢႆးလင်သေ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 3 ပီ 2025 တီႈပူၼ်ႉမႃးၼၼ်ႉ ၶဝ်ဢမ်ႇၸၢင်ႈၵႂႃႇသိုဝ်ႉၵႂႃႇၶၢႆ ၵႂႃႇဢဝ်ၶမ်း မိူၼ်ၸိူင်ႉၼင်ႇဝႃႈ ၶမ်းတီႈဢၼ်ၶဝ်ၵႂႃႇၽၢၵ်ႇဝႆႉၼၼ်ႉ ၶဝ်ၶႂ်ႈၶိုၼ်းၵႂႃႇပိူၵ်ႇ ၵႂႃႇထွၼ် ၵႂႃႇဢဝ်ၶိုၼ်းၵေႃႈ ဢမ်ႇလႆႈၸိူင်ႉၼႆ။ မၢင်ၵေႃႉၵေႃႈ ဢမ်ႇလႆႈၶမ်းၸွမ်းၼင်ႇတီႈဢၼ်ၶဝ်သင်ႇသိုဝ်ႉ ငိုၼ်းတႄႉၵေႃႈ ဢူၼ်းၵႂႃႇယဝ်ႉ ႁဵတ်းၼႆၼေႃႈ။ ဢေႃႈ ယဝ်ႉၵေႃႈ ၶဝ်ႁူပ်ႉထူပ်းႁၼ်ဝႃႈ ၶွမ်ႇပၼီႇဢၼ်ၼႆႉသမ်ႉပိၵ်ႉၼၼ်ႉၼႃႇၼေႃႈ ပိၵ်ႉဝႆႉ ႁဵတ်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ၸိူဝ်းၶဝ်ၼႆႉၵေႃႈ ၸင်ႇႁူမ်ႈတူဝ်ၵၼ် မွၵ်ႈ 50 ၵေႃႉ ၸိူဝ်းၼႆႉ ၵႂႃႇယွၼ်းတၢင်းၸွႆႈထႅမ်တီႈပလိၵ်ႈ ႁဵတ်းၼႆၶႃႈ။ ဢေႃႈ ပလိၵ်ႈၾၢႆႇၽူႈမီးပုၼ်ႈၽွၼ်းၶဝ် ႁႂ်ႈၸွႆႈၵူတ်ႇထတ်းပၼ်ၽွင်ႈၼႆၶႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း လွင်ႈလူႉသုမ်းၸိူဝ်းၶဝ်တင်း 50 ၵေႃႉၼႆႉတႄႉၵေႃႈ တေတူၵ်းငိုၼ်းယူႇမွၵ်ႈ 400 လၢၼ်ႉဝၢတ်ႇ ၸိူဝ်းၼႆႉ ႁဵတ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၼၢႆးဢေးၶႃႈၼေႃႈ ၼႆႉပဵၼ်ၸိုဝ်ႈလဵၼ်ႈၵူၺ်းၶႃႈ။ ၶဝ်ၼႆႉၵေႃႈလၢတ်ႈဝႃႈ ၸိူဝ်းၶဝ်ၶႃႈၼေႃႈ ၵမ်ႈပႃႈၼမ်တႄႉၵေႃႈ တေသိုဝ်ႉၶမ်း သိုဝ်ႉၶမ်းမႃးယဝ်ႉသေ သိုပ်ႇၶၢႆထႅင်ႈ မိူၼ်ၸိူင်ႉၼင်ႇဝႃႈ ပဵၼ်ၵူၼ်းၵႃႉၶၢႆၶမ်းယွႆႈၸိူင်ႉၼႆ။ မၢင်ၵေႃႉၼႆႉၵေႃႈ ၶဝ်ၵေႃႈတေလႆႈဝႃႈၸိူင်ႉႁိုဝ် ဢဝ်ၶမ်းၼႆႉၵႂႃႇၽၢၵ်ႇဝႆႉတီႈၶွမ်ႇပၼီႇ တီႈလၢၼ်ႉၶမ်းႁႄႉၼႆႉ ဢဝ်ၵႂႃႇၽၢၵ်ႇဝႆႉ ပိူဝ်ႈတႃႇဢဝ်ပႂ်ႉၶၢႆ မိူၼ်ၸိူင်ႉဝႃႈ ပေႃးဝႃႈၶၼ်မၼ်းၶိုၼ်ႈၵေႃႈၶၢႆ ၶၼ်မၼ်းလူင်းၵေႃႈဢမ်ႇပႆႇၶၢႆတိူဝ်းၼႆႉ မိူၼ်ၼင်ႇဝႃႈ ပဵၼ်ၵူၼ်းတီႈပိူၼ်ႈလဵၼ်ႈၶမ်းၶၢႆၶမ်း ႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽိူဝ်ႇၶဝ်ႁူပ်ႉထူပ်းႁၼ်ဝႃႈ ၶွမ်ႇပၼီႇသႅင်လၢၼ်ႉၶမ်းဢၼ်ၼႆႉ ပိၵ်ႉၵႂႃႇၸိူင်ႉၼႆၼႆ ၶဝ်ၵေႃႈ တေလႆႈဝႃႈၸိူင်ႉႁိုဝ် တူၵ်းၸႂ်ၼၼ်ႉၶႃႈၼႃႇၼေႃႈ။ လွင်ႈယုမ်ႇယမ် လွင်ႈမၼ်ႈၸႂ်ၼႆႉၵေႃႈ မၼ်းမီးယဝ်ႉႁဵတ်းၼႆ ၶဝ်ၵေႃႈမႆႈၸႂ်ဝႃႈ ၶွမ်ႇပၼီႇၼႆႉ တေႁဵတ်းၸိူင်ႉႁိုဝ် တေၵႂႃႇၸိူင်ႉႁိုဝ် တေမႃးၸိူင်ႉႁိုဝ်လႃႇၼႆ။ ၼႆ ႁဵတ်းၸိူင်ႉၼႆၼေႃႈ။ ဢၼ်တႄႉမၼ်းယဝ်ႉၼႆႉ ၶွမ်ႇပၼီႇၼႆႉၵေႃႈ တေပိုတ်ႇသိုဝ်ႉၶၢႆၶမ်းယူႇၵူႈဝၼ်းဝၼ်းၶႃႈ။ ၶဝ်ၵူၺ်းပိၵ်ႉဝၼ်းတိတ်ႉၵၼ်ၼၼ်ႉၵူၺ်း ၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ဢၼ်ၼႆႉတႄႉၵေႃႈ ပိၵ်ႉမႃးတင်ႈတႄႇ တေလႆႈဝႃႈၸိူင်ႉႁိုဝ် ပိၵ်ႉမႃးၸဵမ်မိူဝ်ႈဝၼ်းပုတ်ႉၼေႃႈ ၵေႃႈတေလႆႈဝႃႈ 4 ဝၼ်း 5 ဝၼ်း ပႃးမိူဝ်ႈၼႆႉယဝ်ႉ ၸိူင်ႉၼႆၼႃႇၶႃႈၼေႃႈ။ တေလႆႈဝႃႈၸိူင်ႉႁိုဝ် တေႃႇထိုင်ဝၼ်းထီႉ 31 ၼႆႉၵေႃႈ ၶဝ်ပိၵ်ႉမႃးလႆႈ 4 ဝၼ်းယဝ်ႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈမႆႈၸႂ်ၸိူင်ႉၼႆၶႃႈ။ ၵမ်းၼႆႉ တၢင်းၾၢႆႇၶွမ်ႇပၼီႇ ဢၼ်ၵႃႉၶၢႆၶမ်းၼႆႉၶႃႈၼေႃႈ ၶဝ်ၼႆႉၵေႃႈ လႆႈသူင်ႇၶေႃႈၵႂၢမ်း ၵႂႃႇလၢတ်ႈၼႄလုၵ်ႈၵႃႉၼၼ်ႉၼႃႇၼေႃႈ ဝႃႈ မိူၼ်ၸိူင်ႉဝႃႈ ပွင်ႇလႅင်းထိုင် လုၵ်ႈၵႃႉ ၵူၼ်းတီႈမႃးသိုဝ်ႉၶမ်း ၵူႈၵေႃႉၵူႈၵူၼ်း ႁဵတ်းၼႆၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ မီးၵူၼ်းသူင်ႇၶေႃႈၵႂၢမ်း ဝႃႈသင်ဝႃႈၸိူဝ်းၼႆႉ တိတ်းတေႃႇမႃး တင်းၼမ်တင်းလၢႆၼႆသေလႄႈ မၢင်ၵေႃႉၵေႃႈ ၶဝ်ဢမ်ႇၸၢင်ႈႁပ်ႉသၢႆသေ ဢုပ်ႇဢူဝ်းၸွမ်း ႁဵတ်းၸိူင်ႉၼႆၵေႃႈမီး ႁဵတ်းၼႆၶႃႈ။ ၾၢႆႇၼိုင်ႈၵေႃႈ တေသိုပ်ႇႁဵတ်းႁိုဝ်ၵႂႃႇ ၸိူင်ႉႁိုဝ်ၸိူင်ႉႁိုဝ် ဢၼ်ဝႃႈၼႆႉၵေႃႈ တိုၵ်ႉဢုပ်ႇဢူဝ်းၵၼ်ယူႇ ႁဵတ်းၼႆၼေႃႈ။ ပႆႇလႆႈတူၵ်းလူင်းဢီႈသင်လႄႈ ၵွပ်ႈပိူဝ်ႈၼၼ်လႄႈ ဢမ်ႇပႆႇၸၢင်ႈပွင်ႇလႅင်းၼႄၼင်ႇတႅၵ်ႇလႅင်း ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၼႆ တၢင်းၾၢႆႇလၢၼ်ႉၶမ်းၼႆႉၶႃႈၼေႃႈ ယင်းပွင်ႇလႅင်းထိုင်ပၼ်ၵူၼ်းမႃးသိုဝ်ႉမႃးၶၢႆၶမ်းထႅင်ႈၼၼ်ႉၼႃႇၼေႃႈ မီးယူႇလၢႆလၢႆၶေႃႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၶေႃႈထီႉၼိုင်ႈၼႆႉ ၶဝ်ပွင်ႇလႅင်းဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တၢင်းၾၢႆႇၶွမ်ႇပၼီႇလႄႈ ၽူႈႁၢပ်ႇၵၢၼ်ၵူႈၵေႃႉၼႆႉၵေႃႈ တိုၵ်ႉၵဵပ်းႁွမ်တွမ်ၸု ၶေႃႈမုၼ်း ၵဵဝ်ႇၵပ်းလွင်ႈငိုၼ်းငိုၼ်းၶမ်းၶမ်း ၸိူဝ်းၼႆႉယူႇၼႆၼေႃႈ။ သွင်ၼႆႉၵေႃႈ သဵၼ်ႈမၢႆ ၶူဝ်းၶွင်ငိုၼ်းၶမ်း ဢၼ်လုၵ်ႈၵႃႉ မိူၼ်ၸိူင်ႉဝႃႈ ၵူၼ်းမႃးၽၢၵ်ႇမႃးႁၢင်ႈဝႆႉၸိူဝ်းၼႆႉၼႆၶႃႈၼေႃႈ ၶဝ်ၵေႃႈတိုၵ်ႉထတ်းတိုၵ်ႉႁၢင်ႈယူႇၼေႃႈ။ ဢမ်ႇဝႃႈတေပဵၼ် ငိုၼ်းႁႃႉ ၶမ်းႁႃႉ ဢၼ်မႃးၽၢၵ်ႇဝႆႉတီႈတၢင်းလၢၼ်ႉၶမ်းၼေႃႈ ငိုၼ်း ဢမ်ႇၼၼ်ၵေႃႈ ၶမ်းတီႈဢၼ်ပဵၼ် ဢၼ်ၵမ်ႉမၼ်း ဢၼ်မႃးၽၢၵ်ႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပႃးၸဵမ် မိူၼ်ၼင်ႇဝႃႈ ဢၼ်လူဝ်ႇပၼ် မိူၼ်ၼင်ႇဝႃႈ ဢူၼ်းငိုၼ်းယဝ်ႉ ပႆႇလႆႈၶမ်း ဝႃႈသင်ဝႃႈၸိူဝ်းၼႆႉ ၶဝ်ၼႆႉၵေႃႈ တိုၵ်ႉထတ်းတိုၵ်ႉထွင်ဝႆႉယူႇ ဝႃႈၸိူင်ႉၼႆၶႃႈ။ ပေႃးဝႃႈလႆႈၶေႃႈတႅပ်းတတ်းဝႃႈ ငဝ်းလၢႆးပဵၼ်ႁိုဝ်မႃး ဢီႈသင်ယဝ်ႉတူဝ်ႈ ၶဝ်ၼႆႉၵေႃႈ တေၶိုၼ်းပွင်ႇပၼ်ထႅင်ႈၼႆ တၢင်းၾၢႆႇၶွမ်ႇပၼီႇၶဝ်တႄႉၵေႃႈ ပွင်ႇလႅင်းလၢတ်ႈၼႄပၼ် တၢင်းဢၼ်ပဵၼ်လုၵ်ႈၵႃႉၶႃႈၼေႃႈ ၵူၼ်းမႃးသိုဝ်ႉၶမ်းၶဝ် ၸိူင်ႉၼင်ႇၼႆၼႆၶႃႈ။ ႁဵတ်းၼၼ်ႁဵဝ်းလႄႈ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ် လႆႈႁပ်ႉတိူင်ႇလၢတ်ႈဝႃႈသင်ဝႃႈၸိူင်ႉၼႆယဝ်ႉၼႆၵေႃႈ ၸဝ်ႈၼႃႈတီႈၶဝ်ၵေႃႈ တေၵူတ်ႇထတ်းၵႂႃႇၼၼ်ႉၶႃႈၼႃႇၼေႃႈ ဝႃႈလွင်ႈတၢင်းမၼ်းၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈဢေႃႈ။ ဢၼ်တၢင်းၾၢႆႇပလိၵ်ႈၶဝ်တႄႉၵေႃႈ ၵဵပ်းႁွမ်တွမ်ၸု ၶေႃႈမုၼ်းႁဵဝ်းၵေႃႈ လႆႈႁူႉဝႃႈ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉၶႃႈၼႃႇ မၼ်းတေမီးယူႇသၢမ်မဵဝ်းၼႆၶႃႈ။ သၢမ်မဵဝ်း သၢမ်ၸုမ်းၼၼ်ႉၼႃႇၼေႃႈ။ ၼိုင်ႈတႄႉၵေႃႈ ပဵၼ်ၵူၼ်းၸိူဝ်းဢၼ်သိုဝ်ႉၶမ်းၼေႃႈ။ ထီႉသွင်ၼႆႉၵေႃႈ ပဵၼ်ၵူၼ်းၸိူဝ်းဢၼ်ၽၢၵ်ႇငိုၼ်း ၵူၼ်းတီႈၽၢၵ်ႇငိုၼ်း။ ထီႉသၢမ်သမ်ႉပဵၼ် ၵူၼ်းၸိူဝ်းတီႈသိုဝ်ႉၶမ်းလႄႈ ၽၢၵ်ႇငိုၼ်းလႄႈ ၸိူဝ်းၼႆႉၼႆဢေႃႈ။ ၸဝ်ႈၼႃႈတီႈၶဝ်တႄႉၵေႃႈ တေထတ်းႁူဝ်ယွႆႈယႅမ်ႈမၼ်းသေၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈၶမ်းၶမ်းငိုၼ်းငိုၼ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵေႃႈၶႂ်ႈယွၼ်းႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ၼင်ႇႁိုဝ်တေၸၢင်ႈလႆႈၾၢင်ႉသတိၵၼ်ႁဵတ်းၼႆၶႃႈၼႃႇ။ ႁႄႉလႄႈ ၶဝ်ၵေႃႈဝႃႈ ဢၼ်ၶဝ်ၵႂႃႇသိုဝ်ႉၵႂႃႇၽၢၵ်ႇၵႂႃႇႁၢင်ႈၼႆႉ ပဵၼ်သႅင်ႇလၢၼ်ႉတီႈၸိုဝ်ႈသဵင်ယႂ်ႇ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၵေႃႈ မီးငဝ်းလၢႆးမႃးၸိူင်ႉၼႆၼႆၶႃႈ။ ငဝ်းလၢႆးသမ်ႉတေပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းထႅင်ႈၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈလဵဝ် ၶမ်းၵႃႈၼႃႇယဝ်ႉၼေႃႈ။ ၵမ်းၼႆႉ ၶႃႈၵေႃႈလႆႈႁၢင်ႈႁႅၼ်းမႃးထႅင်ႈဢိတ်းၼိုင်ႈၶႃႈၼေႃႈ တၢင်းႁူႉၵဵဝ်ႇၵပ်းလူၺ်ႈလွင်ႈၶမ်း။ မိူဝ်ႈၽွင်းတီႈပီႈၼွင်ႉႁဝ်းၶႃႈ တေသိုဝ်ႉၶမ်းၼၼ်ႉ ပီႈၼွင်ႉၶႃႈ လီလႆႈႁူႉၸဵတ်းၶေႃႈၼႆႉၼႆၶႃႈ။ ဢေႃႈ ၶေႃႈထီႉၼိုင်ႈၶႃႈ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းၶေႃႈမုၼ်းမၼ်းတူၺ်းလီလီၼႆၶႃႈၼေႃႈ။ လွင်ႈဝႃႈသိုဝ်ႉၶမ်းဢၼ်ဝႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈ တေလဵၼ်ႈၶမ်း မိူၼ်ၸိူင်ႉဝႃႈ သိုဝ်ႉၶၢႆ သိုဝ်ႉၶၢႆ မိူၼ်ၸိူင်ႉၶၢဝ်ႇတီႈႁဝ်းၶႃႈ ထွမ်ႇၵႂႃႇမိူဝ်ႈၵႆႈ။ မၢင်ၵေႃႉၵေႃႈ တေသိုဝ်ႉမႃးၵဵပ်းဝႆႉၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈတေသိုဝ်ႉၵႂႃႇ လူင်းတိုၼ်းၵႂႃႇ ဢၼ်ႁူမ်ႈႁုၼ်ႈ လွင်ႈၶမ်းၼႆႉ ၸိူင်ႉၼႆၼႆႉ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းၶေႃႈမုၼ်းမၼ်းလီလီၼႆၶႃႈ။ ထီႉသွင်ၼႆၶႃႈၼေႃႈ ႁဝ်းၶႃႈလူဝ်ႇလႆႈမီးယိူင်းဢၢၼ်းဝႃႈ ႁဝ်းၶႃႈလူင်းတိုၼ်းၼႂ်းၶမ်းၼႆႉ ႁဝ်းၶႃႈမီးယိူင်းဢၢၼ်းၸိူင်ႉႁိုဝ်ၼေႃႈ။ ထီႉသၢမ်ၼႆသမ်ႉ ႁဝ်းလူင်းတိုၼ်းၼႂ်းၾၢင်ႁၢင်ႈမၼ်းပဵၼ်ၸိူင်ႉႁိုဝ် ၸွင်ႇမၼ်းတေၸၢင်ႈသုမ်းႁႃႉ ၸွင်ႇမၼ်းယုမ်ႇယမ်တမ်းၸႂ်လႆႈႁႃႉ လႄႈၸိူင်ႉၼႆ။ ၶေႃႈထီႉသီႇၼႆၵေႃႈ ႁဝ်းၶႃႈလူဝ်ႇလႆႈလိူၵ်ႈသႅင်ႇလၢၼ်ႉၶမ်း တီႈဢၼ်ႁဝ်းၶႃႈယုမ်ႇယမ်လႆႈ တီႈဢၼ်ၵူၼ်းတင်းၼမ်ယုမ်ႇယမ်ၼၼ်ႉၶႃႈၼႃႇၼေႃႈ။ ၶေႃႈထီႉႁႃႈၼႆၵေႃႈ သိုဝ်ႉၼႂ်းဢၼ်တီႈႁဝ်းၶႃႈၵိုင်ႇငၢမ်ႇလႆႈၼၼ်ႉၵူၺ်း ဢၼ်ႁဝ်း ဢၼ်မၼ်းၵိုင်ႇငၢမ်ႇတွၼ်ႈတႃႇဢဵၼ်ႁႅင်းဢၼ်ႁဝ်းၶႃႈမီး ၸိူင်ႉၼႆ တူဝ်ယၢင်ႇပိူင်တႅၵ်ႈမၼ်း ႁဝ်းၶႃႈမီးငိုၼ်းတႃႇတေသိုဝ်ႉ 1 ဝၢတ်ႇ 2 ဝၢတ်ႇ ႁဝ်းၶႃႈၶႂ်ႈသိုဝ်ႉၵဵပ်းဝႆႉၼႆၵေႃႈ ႁဝ်းၶႃႈလူဝ်ႇသိုဝ်ႉမွၵ်ႈဢၼ်ႁဝ်းမီးႁႅင်းၼၼ်ႉၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ပေႃးဝႃႈၶမ်းလူင်း ႁဝ်းၵႂႃႇၵူဝ်ယိမ်ငိုၼ်းပိူၼ်ႈႁေၵေႃႈ မႃးသိုဝ်ႉၸိူင်ႉၼၼ်။ ပေႃးဝႃႈၶမ်းၼႆႉမၼ်းဢမ်ႇၶိုၼ်ႈ ႁဝ်းဢမ်ႇလႆႈၼမ်ႉမျၢတ်ႈမၼ်းၼႆၵေႃႈ မၼ်းတေႁဵတ်းႁႂ်ႈတိူဝ်ႉၶိူၵ်ႈႁဝ်းၼမ်ၸိူင်ႉၼႆၶႃႈဝႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈ ပေႃးဝႃႈသိုဝ်ႉၶမ်းမႃးယဝ်ႉၼႆၵေႃႈ သမ်ႉလူဝ်ႇလႆႈႁႃတူၺ်း ယဝ်ႉၵေႃႈႁႃတီႈဝႆႉတီႈဢၼ်လွတ်ႈၽေးၼႆၶႃႈၼႃ။ မၢင်ၵေႃႉမီးၶမ်းဝႆႉယူႇၵူၺ်းၵႃႈဝႃႈ ဢမ်ႇမေႃၵဵပ်းၼႆ ဢဝ်တူၵ်းႁူင်ႈတူၵ်းႁၢႆႁႃႉ မီးၵူၼ်းမႃးလၵ်ႉမႃးႁၢင်ႈႁႃႉလႄႈ ၸိူင်ႉၼႆၵေႃႈ လႆႈၸိူင်ႉၼႆၼၼ်ႉၶႃႈၼႃ။ ၵွပ်ႈၼၼ်လႄႈ လူဝ်ႇလႆႈႁူႉလၢႆးၵဵပ်းမၼ်းပႃးၼႆၶႃႈ။ လၢႆးၵဵပ်းမၼ်းၼႆႉ ယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၸိူဝ်းၵေႃႈ ၶႅၼ်းတေႁူႉလီၶႃႈၼေႃႈ ဝႃႈတေၵဵပ်းၸိူင်ႉႁိုဝ် ၸွင်ႇသင်ႁဵတ်းၼႆၶႃႈၼႃ။ ၵမ်းၼႆႉ ထီႉၸဵတ်းၼႆႉၶႃႈ လူဝ်ႇလႆႈထွမ်ႇၶၢဝ်ႇငၢဝ်းယူႇတႃႇသေႇ ယဝ်ႉၵေႃႈ တိတ်းတၢမ်းတူၺ်း လွင်ႈၶၼ်ၶမ်းယူႇတႃႇသေႇ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပဵၼ်မႃးတီႈ ဢရူဝ်ႇရႃႇၼႆႉၶႃႈ ဢဝ်လႆႈတႅမ်ႈတၢင်ႇဝႆႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈ။ လိူဝ်သေၼၼ်ႉၼႆႉၵေႃႈ ၶႃႈၵေႃႈ ၶႂ်ႈယွၼ်းၾၢင်ႉပၼ်ပီႈၼွင်ႉၶႃႈပႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃႈထဝ်ႈမႄႈၵႄႇႁဝ်းၶႃႈၼေႃႈ ပီႈၼွင်ႉၶႃႈ တီႈဢၼ်ယူႇၸွမ်းဝၢၼ်ႈၼႃႈသင်ႁႃႉလႄႈ ၸိူင်ႉၼႆၼႆႉ မၢင်ပွၵ်ႈၵေႃႈ မၼ်းၵေႃႈမီးၵူၼ်းၵႂႃႇလႄႇႁႃၶၢႆၶမ်းၸိူင်ႉၼႆၶႃႈၼေႃႈ။ ၶၢႆထုၵ်ႇၶၢႆပေႃးၼႆ ၵူၺ်းၵႃႈ ၶမ်းၼၼ်ႉ ၸွင်ႇမၼ်းတႄႉဢမ်ႇတႄႉၵေႃႈ ဢမ်ႇႁူႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈသတိပႃးသေၵမ်းၼႆၶႃႈ။ ၽွင်းတီႈ ၶၼ်ၶမ်းၵႃႈၶၼ်ယႂ်ႇၶၼ်လူင်ၼႆႉၼႆၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။